ၶၢဝ်ႇ သိုၵ်းၵူဝ်းၵၢင်ႉ MNDAA တိုၵ်းသူၼ်းသိုၵ်း TNLA ႁႂ်ႈမႃးဝၢင်းၶိူင်ႈၵွင်ႈၵၢင်ႇ တီႈလုမ်းၸႄႈဝဵင်း MNDAA ၼႂ်းဝဵင်းၵူတ်ႉၶၢႆ။ ၽူႈၶဝ်ႈၸုမ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၸိူဝ်းၸႃႉဢၼ်ပၢႆႈမုၵ်ႉသွၼ်ႈတူဝ်ဝႆႉယူႇ တီႈၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉ ၸင်ႇၸိုဝ်ႈဝႃႈ မႃးလူင်းသဵၼ်ႈၸိုဝ်ႈသဵၼ်ႈမၢႆ တီႈလုမ်းၸႄႈဝဵင်း တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းမိူင်းမၢၼ်ႈ MNDAA သေ ဝၢင်းၶိူင်ႈၵွင်ႈၵၢင်ႇလႄႈ ၶူဝ်းၼုင်ႈ ယူႇသဝ်းမိူၼ်ၵူၼ်းမိူင်း ပေႃးၼႆတႄႉၸိုင် တၵ်းတေလႆႈၶိုၼ်း ပွၵ်ႈမိူဝ်းႁိူၼ်းၽႂ်မၼ်းၼႆ သိုဝ်ႇၶၢဝ်ႇ ALD ဢွၵ်ႇဝႆႉၼင်ႇၼႆ။ ၽူႈမီးပုၼ်ႈၽွၼ်း MNDAA ၵေႃႉၼိုင်ႈလၢတ်ႈဝႃႈ ၽွင်းယၢမ်းဢၼ်ပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇၵူၼ်းၸိူဝ်းၶဝ်ႈပႃးသိုၵ်းၵူၼ်းမိူင်း TNLA လႄႈ ၵူၼ်းသိုၵ်းၶဝ်ၸိူဝ်းၼၼ်ႉ ဢွၼ်ၵၼ်ၵူဝ်ႁႄသေ ဢွၵ်ႇပၢႆႈသွၼ်ႈမႅပ်ႉတူဝ်ယူႇဝႆႉၸိူဝ်းၼၼ်ႉ ဢမ်ႇဝႃႈယၢမ်းလဵဝ် တေမႅပ်ႉသွၼ်ႈယူႇႁိုဝ် ဢမ်ႇလႆႈပႅပ်ႉသွၼ်ႈတူဝ်ၵေႃႈယဝ်ႉ ႁႂ်ႈဢွၼ်ၵၼ်ႁိပ်ႈမႃးလူင်းသဵၼ်ႈမၢႆ တီႈလုမ်းၸႄႈဝဵင်း MNDAA သေ ပွၵ်ႈမိူဝ်းပဵၼ်ၵူၼ်းမိူင်းၶိုၼ်းမိူၼ်ၵဝ်ႇလႆႈၼႆယဝ်ႉ။ ၵၢၼ်ၵဵပ်းသဵၼ်ႈမၢႆႁူဝ်ၵူၼ်းၼႆႉ ဢမ်ႇၸႂ်ႈဝႃႈတေတီႉၺွပ်းသေဢိတ်းဝႃႈၼႆ။ ယဝ်ႉၵေႃႈလၢတ်ႈပႃးထႅင်ႈဝႃႈ ၽူႈပၼ်ၶၢဝ်ႇလႄႈ ၽူႈဢၼ်ၵမ်ႉထႅမ်ပၼ်ၶဝ်ႈၼမ်ႉတၢင်းၵိၼ် TNLA ၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉ တေဢမ်ႇတီႉၺွပ်းလႄႈ ဢမ်ႇလူဝ်ႇလႆႈၵူဝ်သင်ဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ သိုပ်ႇလၢတ်ႈထႅင်ႈဝႃႈ ၵူၼ်းႁိူၼ်း ၵူၼ်းယေး ၵူၼ်းသိုၵ်း TNLA ၸိူဝ်းထုၵ်ႇတီႉၺွပ်းလႆႈၼၼ်ႉ လႆႈထုၵ်ႇၵုမ်းၶင်ဝႆႉတီႈဝဵင်းမိူင်းၵူဝ်းသေ ၸိူဝ်းၶဝ်ဢမ်ႇလႆႈထုၵ်ႇၺႃးတဵၵ်းတဵင်ပေႃႉထုပ်ႉသင်လႄႈ ယႃႇမႆႈၸႂ်သင်ၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ သင်ဝႃႈၺႃးတီႉၺွပ်းတီႈလၢၼ်ႇ MNDAA သေ မီးသဵၼ်ႈမၢႆဝႆႉပေႃးဝႃႈၼႆၸိုင် ဢမ်ႇလူဝ်ႇမႆႈၸႂ်သင်။ သင်ဝႃႈမီးၵွင်ႈၵၢင်ႇ ဢမ်ႇၼၼ် ၶူဝ်းသိုၵ်းၼႆ ႁႂ်ႈမႃးမွပ်ႈပၼ်သေၵမ်း။ လွင်ႈၼႆႉဢမ်ႇၸႂ်ႈဝႃႈတေသိမ်းဢဝ်ၶိူင်ႈၵွင်ႈၵၢင်ႇ TNLA ၶဝ်။ ပေႃးဝႃႈၽူႈယႂ်ႇၵူၼ်းလူင်ၶဝ် တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ႁဝ်းတေမွပ်ႈပၼ် TNLA ၶဝ်ၶိုၼ်းယူႇ။ ႁဝ်းၶႃႈသိမ်းဝႆႉၼႆႉ ၸူဝ်ႈၵႅပ်ႉၵူၺ်းဝႃႈၼႆ။ ယဝ်ႉၵေႃႈ လွင်ႈဢၼ်မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ ဢဝ်ၵူၼ်းၼုမ်ႇတဢၢင်းသေ လွၵ်ႇငိုတ်ႈဝႃႈတေၶဝ်ႈႁဵတ်းသိုၵ်းၼႆၼၼ်ႉၵေႃႈ မၼ်းပၢၵ်ႈထဵင်ပႅတ်ႈဝႃႈ ပဵၼ်ၶၢဝ်ႇၽၢင်းၵူၺ်းၼႆယဝ်ႉ။ ဝၢႆးသေသိုၵ်းၵူဝ်းၵၢင်ႉ လႆႈပဵၼ်ပၼ်ႁႃၽိတ်းမေႃး လွင်ႈၼႃႈလိၼ်ၵၼ်တင်းသိုၵ်း TNLA တီႈၼႂ်းၸႄႈဝဵင်းၵူတ်ႉၶၢႆလႄႈ ၸႄႈဝဵင်းသႅၼ်ဝီ မိူဝ်ႈၼႂ်းလိူၼ်ပူၼ်ႉမႃးၼၼ်ႉယဝ်ႉ ၽၢႆႇသိုၵ်း MNDAA ၶဝ်ႈလွၵ်ႇတိုၵ်းသိမ်းဢဝ် ဝဵင်းၵူတ်ႉၶၢႆသေ သိုပ်ႇၵုမ်းၵမ်ဢုပ်ႉပိူင်ႇၼႃႈလိၼ်ၵၢၼ်ၵႃႉၶၢႆ 105 လၵ်း မူႇၸေႊလႄႈ ဝၢၼ်ႈၸိူဝ်းႁိမ်းႁွမ်းၸိူဝ်းၼၼ်ႉသေ ၵၢၼ်ၽွင်းငမ်း TNLA ၶဝ်ၵေႃႈဢမ်ႇမီးယဝ်ႉဝႃႈၼႆ။ ဝၢႆးသေ TNLA လႄႈ MNDAA ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလဝ်ႉၵၢႆႇ ၶဝ်ႈတင်း 4 ဝၼ်းယဝ်ႉ လႆႈႁူႉဝႃႈ ၽူႈဢွၼ်ႁူဝ်တင်းသွင်ၽၢႆႇ လႆႈၶေႃႈတူၵ်းလူင်းၵၼ်ၵမ်ႈၽွင်ႈ မိူၼ်ၼင်ႇၵၢၼ်ၵိုတ်းတိုၵ်း လွင်ႈ MNDAA တေသိုပ်ႇဢုပ်ႉပိူင်ႇၵုမ်းၵမ်ဝဵင်းၵူတ်ႉၶၢႆၵႂႃႇ၊ လွင်ႈ MNDAA ပွႆႇပၼ်ၽူႈယွမ်းသိုၵ်း TNLA ပၢၵ်ႇပၢႆလႄႈ လွင်ႈသိုပ်ႇပဵၼ်ဢူၺ်းလီၵၼ်ၵႂႃႇၶၢဝ်းၼႃႈၸိူဝ်းၼႆႉဝႃႈၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉ လႆႈႁူပ်ႉထူပ်းဢုပ်ႇဢူဝ်းပႃး လွင်ႈၵႅတ်ႇၶႄတူင်ႇဝူင်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆလႄႈ ဝၢၼ်ႈႁိမ်းႁွမ်း လွင်ႈထိင်းသိမ်း ၾိင်ႈငႄႈၾိင်ႈထုင်းတဢၢင်း ဢိၵ်ႇတင်းလွင်ႈပၼ်ၶႂၢင်ႉႁႂ်ႈသိုၵ်း TNLA ၵႂႃႇမႃးလႆႈလွတ်ႈလႅဝ်း ၼႂ်းပိုၼ်ႉတီႈဢၼ်မီးဢိူင်ႇဝၢၼ်ႈတဢၢင်းၸိူဝ်းၼၼ်ႉဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ဝၢႆးသေ MNDAA သိမ်းလႆႈဝဵင်းၵူတ်ႉၶၢႆတင်းမူတ်းယဝ်ႉ MNDAA ဢထမ်ႇမၵဵပ်းသိုၵ်း တီႈၵူၼ်းဝၢၼ်ႈၸၢဝ်းတဢၢင်း။ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတဵၵ်းတဵင်ၵဵပ်းသိုၵ်းမႂ်ႇ တီႈၵူၼ်းဝၢၼ်ႈၸၢဝ်းတဢၢင်း တီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆ သိုဝ်ႇၶၢဝ်ႇပိုၼ်ႉတီႈလၢတ်ႈၵႂႃႇၼင်ႇၼႆ။ လႆႈႁူႉဝႃႈ တပ်ႉသိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဢၼ်မီးၼႂ်းပိုၼ်ႉတီႈထုင်ႉမိူင်းၸီး တႃႈမိူင်းငႄးလႄႈ တႃႈၵႃႇၼႆး ၼႂ်းၸႄႈဝဵင်းၵူတ်ႉၶၢႆသေ တဵၵ်းၸႂ်ႉႁႂ်ႈၶဝ်ႁဵတ်းသိုၵ်းၼႆ လႅင်ႈၶၢဝ်ႇပိုၼ်ႉတီႈလၢတ်ႈၵႂႃႇၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်မၢတ်ႉၶျ်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈဢဝ်ၶူဝ်းသိုၵ်းဢၢပ်ႈပၼ်တီႈဝၢၼ်ႈၸၢဝ်းတဢၢင်း ဝၢၼ်ႈၵွင်းၼိမ်း၊ ပဵင်းလူင်၊ ၵွင်းၶၼ်၊ ၼမ်ႉမေႃႇလႄႈ ဝၢၼ်ႈၼမ်ႉသႃႇ ဢၼ်မီးၼႂ်းထုင်ႉမိူင်းၸီးၼၼ်ႉသေ လၢတ်ႈဝႃႈ တေလႆႈၶဝ်ႈၵႂႃႇႁဵတ်းသိုၵ်း ၼိုင်ႈဝၢၼ်ႈလႂ်သွင်ၵေႃႉဝႃႈၼႆ။ ပႅၵ်ႉသမ်ႉဝႃႈ ၶဝ်ဢၢပ်ႈပၼ်ၶူဝ်းသိုၵ်းသေ တိုၵ်းၸႂ်ႉၶဝ်ႈႁဵတ်းသိုၵ်းၼႆသေတႃႉ ဢမ်ႇလႆႈၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်းသင်၊ ဢမ်ႇလႆႈၶဝ်ႈႁဵတ်းသိုၵ်းၸွမ်းပိူင်မၼ်းသေ တိုၵ်းၸႂ်ႉၶဝ်ႈႁဵတ်းသိုၵ်း မိူၼ်ၼင်ႇသိုၵ်းၵူၼ်းမိူင်း ဢၼ်တေလႆႈယူႇပႂ်ႉၼႂ်းဝၢၼ်ႈၼၼ်ႉၼႆယဝ်ႉ။ လႅင်ႈၶၢဝ်ႇၼၼ်ႉ သိုပ်ႇလၢတ်ႈဝႃႈ ႁႂ်ႈၵႂႃႇယူႇၼႂ်းတပ်ႉၶဝ်တႃႇသေႇ ပိူင်ၸိူင်ႉၼၼ်တႄႉ ဢမ်ႇပႆႇႁဵတ်းၼင်ႇၵဝ်ႇ။ တေႃႈလဵဝ် ၶဝ်ဢဝ်ၶူဝ်းသိုၵ်းမႃးဢၢပ်ႈပၼ်သေ ႁႂ်ႈၶိုၼ်းမိူဝ်းယူႇဝႆႉတီႈၼႂ်းဝၢၼ်ႈၼၼ်ႉၵူၺ်း။ ၶဝ်ႁႂ်ႈႁဝ်းၶႃႈ ၶဝ်ႈႁဵတ်းသိုၵ်းၵူၼ်းမိူင်းၸိူင်ႉၼၼ်ၵူၺ်း။ ၶၵ်ႉတီႈၼိုင်ႈၼႆႉ လူဝ်ႇလႆႈသၢင်ႈတပ်ႉၵႅၼ်ႇၶႅင်။ ၵူၼ်းပိုၼ်ႉတီႈၶဝ်ၵေႃႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတပ်ႉသိုၵ်းတူဝ်ၵဝ်ႇလႄႈ ၶဝ်ၵေႃႈဢမ်ႇၶႂ်ႈႁဵတ်းၼင်ႇၵဝ်ႇ။ ၵူၺ်းၵႃႈ သိုၵ်းၸဝ်ႈၵဝ်ႇဢမ်ႇပႄႉပိူၼ်ႈလႆႈၼၼ်ႉ ၸဝ်ႈၵဝ်ႇဢမ်ႇၸၢင်ႈႁဵတ်းႁိုဝ်ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းဝၢၼ်ႈ တီႈၼႂ်းပိုၼ်ႉတီႈတႃႈမိူင်းငႄးလႄႈ တႅၵ်ႉၼၢႆးၼၼ်ႉသေ တဵၵ်းတဵင်ဢထမ်ႇမ ႁႂ်ႈၵူၼ်းပိုၼ်ႉတီႈၼုင်ႈၶူဝ်းသိုၵ်းၵူဝ်းၵၢင်ႉသေ ပေႃးဢမ်ႇႁဵတ်းဢမ်ႇလႆႈၼႆသေ ႁႂ်ႈႁဵတ်းသိုၵ်းၵူၼ်းမိူင်းတႃႇပႂ်ႉဝၢၼ်ႈ လႆႈႁူႉၸွမ်းၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဝၢႆးၼၼ်ႉ သိုၵ်းၵူဝ်းၵၢင်ႉမႃးႁွင်ႉလၢတ်ႈဝႃႈ ပေႃးၼႃႈႁိူၼ်းၼိုင်ႈလင် မီးၽူႈၸၢႆးသွင်ၵေႃႉ တေလႆႈၵႂႃႇႁဵတ်းသိုၵ်းၼိုင်ႈၵေႃႉ၊ ပေႃးမီးၼၢင်းယိင်းသၢမ်ၵေႃႉ တေလႆႈၵႂႃႇႁဵတ်းသိုၵ်းၼိုင်ႈၵေႃႉ။ ၵူၼ်းပိုၼ်ႉတီႈၶဝ်ဢမ်ႇၶႂ်ႈႁဵတ်း ဢမ်ႇႁတ်းလၢတ်ႈသင်ၶိုၼ်းလႄႈ ၸင်ႇလႆႈထွမ်ႇသေ ပွၵ်ႈမႃးၶိုၼ်းၼႆယဝ်ႉ။ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တဵၵ်းတဵင်ဢထမ်ႇမၵဵပ်းသိုၵ်းမႂ်ႇ တီႈၵူၼ်းၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈၸၢဝ်းၵူဝ်းၵၢင်ႉၶဝ် ႁႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၶဝ်သေ ၸႂ်ႉလွၵ်းလၢႆးဢုပ်ႉပိူင်ႇ ႁဵတ်းႁႂ်ႈၵူၼ်းပိုၼ်ႉတီႈလႆႈၵူဝ်ႁႄ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ကွတ်ႉၶၢႆၼႆႉ စည်းကမ်းများ ချိုးဖောက်ကာ ပြင်းထန်စွာ အရေးယူမည်ဟု MNDAA ပြော။ ရှမ်းပြည်မြောက်ပိုင်း ပလောင် တအောင်း အမျိုးသားလွတ်မြောက်ရေးတပ်မတော် TNLA သိမ်းပိုက်ထားသော ကွတ်ခိုင်မြို့ကို မြန်မာ့အမျိုးသားဒီမိုကရက်တစ်မဟာမိတ်တပ်မတော် MNDAA တို့ မတ်လ 16 ရက်တွင် လွှဲပြောင်းရယူပြီးနောက် ဒေသခံများနှင့် မတ်လ 22 ရက် 23 ရက်၌ တွေ့ဆုံ၍ ၎င်းတို့၏ စည်းကမ်းများကို ဖောက်ဖျက်ပါက ပြင်းထန်စွာအရေးယူမည်ဟု ပြောဆိုခဲ့ကြောင်း ယနေ့ ထုတ်ပြန်ပါသည်။ MNDAA ထုတ်ပြန်ချက်တွင် ပြည်သူများအနေဖြင့် ဒေသတွင်းရှိ လောင်းကစား မူးယစ်ဆေးဝါးနှင့် အွန်လိုင်းငွေလိမ်လုပ်ငန်း ကျားဖြန့်များကို ဝိုင်းဝန်းစောင့်ကြည့် သတင်းပေးပို့ကြရန်နှင့် ဆက်လက်နှိမ်နင်းသွားမည်ဖြစ်ကြောင်း ပြောထားပါသည်။ ထို့ပြင် ကွတ်ခိုင်မြို့ရှိ ဒေသခံများ၏ ဒေသတည်ငြိမ်ရေး စိုက်ပျိုးထုတ်လုပ်မှု ပြန်လည်စတင်နိုင်ရေး ကုန်ဈေးနှုန်းတည်ငြိမ်ရေး လူမှုဘဝ ပြန်လည်ထူထောင်ရေး လုပ်ငန်းစဉ်များကို အုပ်ချုပ်ရေးကော်မတီမှ ကူညီဆောင်ရွက်ပေးမည်ဖြစ်ပြီး ပြည်သူများ ဒေသန္တရအုပ်ချုပ်ရေးတွင် ပါဝင်ရန် အကြံပြုဖိတ်ခေါ်ခဲ့သည်ဟု ထုတ်ပြန်ချက်မှာ ဖော်ပြထားပါသည်။ အထူးဒေသ 1 အနေဖြင့် ငြိမ်းချမ်းစွာ ဖွံ့ဖြိုးတိုးတက်ရေးနှင့် အမျိုးသားကိုယ်ပိုင်ပြဋ္ဌာန်းခွင့် လမ်းစဉ်ကို ဆက်လက်ကိုင်စွဲသွားမည်ဖြစ်ပြီး တိုင်းရင်းသားအားလုံး တန်းတူညီမျှရေး အလေးထားကာ မည်သည့်ခွဲခြားဆက်ဆံမှုကိုမျှ ပြုလုပ်မည်မဟုတ်ကြောင်း အာမခံခဲ့ပြီး ရိုးရာပွဲလမ်းသဘင်များကို လွတ်လပ်စွာကျင်းပနိုင်ကြောင်းနှင့် ပညာရေးတွင်လည်း မြန်မာ၊ တရုတ်၊ အင်္ဂလိပ်နှင့် အခြားတိုင်းရင်းသားဘာသာစကားများကို သင်ယူနိုင်သည်ဟု MNDAA ဆိုပါသည်။ MNDAA မှ ထိုသို့ ပြောဆိုသော်လည်း ကွတ်ခိုင်မြို့ သိမ်းပြီးနောက် မတ်လ 21 ရက်တွင် တအောင်းအမျိုးသားအလံနှင့် စာ အသုံးမပြုရန် ကျေးရွာဆိုင်းဘုတ်မှ စိမ်းဖြူစိမ်းအရောင်ရှိ တအောင်းအမျိုးသားအလံ ဆေးရောင်များ ဖျက်ပေးရန် ကျေးရွာစာသင်ကျောင်းများ၌ တအောင်းအမျိုးသားအလံ ဖြုတ်ချပေးရန် တအောင်းစာပေထင် ရေးသားထားသည့် စာများ ဖျက်ပြီး ဆက်လက်အသုံးမပြုရန်နှင့် မလိုက်နာပါက အရေးယူမည်ဟု ဒေသခံတို့ကို ပြောဆိုခဲ့ကြောင်း ကွတ်ခိုင်ဒေသခံတစ်ဦးမှ ဧရာဝတီကို ပြောထားပါသည်။